မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 4 လိူၼ်ထူၼ်ႈ 8 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶဝ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉ ၼၢင်းၵေႃႉၼိုင်ႈ ထုၵ်ႇၺႃးမေႃလူမေႃတူၺ်းၼႆႉ လႅၼ်ဢဝ်ငိုၼ်းဢၢၼ်ႇႁူဝ် 10 လၢၼ်ႉ။ မိူဝ်ႈဝၼ်းထီႉ 2 လိူၼ်ထူၼ်ႈ 8 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးၼၢင်းၵေႃႉၼိုင်ႈ ပဵၼ်ၵူၼ်းႁဵတ်းၵၢၼ်ပၢႆးမၢၵ်ႈမီး ဢႃႇယုလႆႈ 32 ပီ မၼ်းၼၢင်းၵႂႃႇယွၼ်းတၢင်းၸွႆႈထႅမ်တီႈ ၼၢႆးဢေႇၵၽူပ်ႉ လိူင်ပသိူတ်ႇ ၽူႈၵေႃႇတင်ႈၽဵတ်ႉသၢႆမႆႇတွင်ႉရွတ်ႉၶႃႈ။ ဝၢႆးလင်သေ ထုၵ်ႇၺႃးမေႃလူမေႃတူၺ်း ၸိုဝ်ႈသဵင်ယႂ်ႇလွၵ်ႇ မၼ်းၼၢင်းၼႆႉ ၶၢဝ်းတၢင်းႁိုင် 4 ပီ သုမ်းငိုၼ်းၵႂႃႇၼႆႉ 30 လၢၼ်ႉဝၢတ်ႇၼႆဢေႃႈ။ ဢွၼ်ၼႃႈၼႆႉၶႃႈ မၼ်းၼၢင်းၼႆႉၵေႃႈ လႆႈႁၼ်ၼေႃႈ မီးၵူၼ်းႁဵတ်းၵၢၼ်ပၢႆးမၢၵ်ႈမီး ပဵၼ်လုၵ်ႈၶိုင်ႈထႆး ႁွင်ႇၵုင်ႇၼႆႉၵေႃႈ လႆႈၵႂႃႇတိူင်ႇလၢတ်ႈၼၼ်ႉၼႃႇၼေႃႈ ဝႃႈထုၵ်ႇၺႃးမေႃလူၵေႃႉၼႆႉ လႅၼ်သုမ်းငိုၼ်းၵႂႃႇပဵၼ် 40 လၢၼ်ႉ မိူဝ်ႈလိူၼ်တီႈပူၼ်ႉမႃးၼၼ်ႉ။ ၼၢင်းသၢဝ်ဢေး ဢၼ်ၼႆႉပဵၼ်ၸိုဝ်ႈလဵၼ်ႈၶႃႈၼေႃႈ ပဵၼ်ၵူၼ်းႁဵတ်းၵၢၼ်ပၢႆးမၢၵ်ႈမီး လၢတ်ႈၼႄဝႃႈ မၼ်းၼၢင်းၼႆႉ ပဵၼ်ၵူၼ်းႁဵတ်းၵၢၼ်ပၢႆးမၢၵ်ႈမီး ပိုတ်ႇၶွမ်ႇပၼီႇၶၢႆဢႃႇႁႃႇရတၢင်းၵိၼ်ၸိူဝ်းၼႆႉ မိူဝ်ႈၽွင်း 4 ထိုင် 5 ပီတီႈပူၼ်ႉမႃးၶႃႈ ၵေႃႈလႆႈၶဝ်ႈၾဵတ်ႉၶႃႈၼေႃႈ ယဝ်ႉၵေႃႈႁၼ်ၽဵတ်ႉမေႃလူမေႃတူၺ်း ၸိုဝ်ႈသဵင်ယႂ်ႇၵေႃႉၼႆႉၶႃႈ။ ၽိူဝ်ႇဝႃႈႁၼ်ယဝ်ႉၵေႃႈ ၸင်ႇလႆႈတၵ်ႉၶဝ်ႈၵႂႃႇႁႃ ယွၼ်းတူၺ်း တူၺ်းပေႇတၢင်ႇၸိူဝ်းၼႆႉၼႃႇၼေႃႈ တူၺ်းလွင်ႈပၢႆးမၢၵ်ႈမီး လွင်ႈၵၢၼ်ၵႃႉၵၢၼ်ၶၢႆလႄႈၸိူဝ်းၼႆႉ။ မိူဝ်ႈတႄႇမၼ်းၼႆႉ ဢၼ်ပဵၼ်မေႃလူမေႃတူၺ်းၼႆႉၵေႃႈ လႆႈတၵ်ႉမၼ်းၼၢင်းလၢႆလၢႆလွင်ႈ ယဝ်ႉၵေႃႈသမ်ႉမႅၼ်ႈၸွမ်းၼင်ႇတီႈဢၼ်မၼ်းၼၢင်းၼၼ်ႉပဵၼ်တႄႉ ႁဵတ်းၼႆလႄႈ မၼ်းၼၢင်းၼႆႉၵေႃႈ မီးလွင်ႈယုမ်ႇယမ်မႃးၼႆဢေႃႈ။ ၵမ်းၼၼ်ႉ တၢင်းၾၢႆႇမေႃလူမေႃတူၺ်းၼႆႉၵေႃႈ ႁႂ်ႈမၼ်းၼၢင်းၼႆႉၶႃႈၼႃႇ သိုဝ်ႉမိူၼ်ၸိူင်ႉၼင်ႇဝႃႈ ၶဝ်ႁွင်ႉဝႃႈ တၢင်ႇၽိူၼ်ၶူးႁႃႉ ဢမ်ႇၼၼ်ၵေႃႈ မီးပၢင်လူႇပၢင်တၢၼ်းဝႃႈ တႆးတဵၼ်းဝႃႈ သင်ဝႃႈ ၸိူင်ႉၼႆၶႃႈ။ ၼိုင်ႈပွၵ်ႈ ၼိုင်ႈပွၵ်ႈၼႆႉၵေႃႈ မီးၵႃႈၸႂ်ႉၸၢႆႇၼႆႉ 30,000 တေႃႇထိုင် 700,000 ဝၢတ်ႇ ၸိူဝ်းၼႆႉ။ ဢၼ်ပဵၼ်မေႃလူမေႃတူၺ်းၼၼ်ႉၵေႃႈ မေႃလၢတ်ႈၼႃႇၼႆၼေႃႈ မိူၼ်ၸိူင်ႉၼင်ႇဝႃႈ ပေႃးဝႃႈႁဵတ်းပၢင်လူႇပၢင်တၢၼ်းၸိူင်ႉၼႆတႄႉ မၼ်းတေလီၸိူင်ႉၼၼ်ၸိူင်ႉၼႆဢေႃႈ တေထပ်ႈထႅမ်ပႃႇရမီႇၸိူင်ႉၼၼ်ၸိူင်ႉၼႆဢေႃႈ ၼႆၼၼ်ႉၼႃႇ။ သင်ဝႃႈဢမ်ႇႁဵတ်းၸွမ်းၼႆၶႃႈၼေႃႈ ၵေႃႈတေမီးလွင်ႈလွင်ႈငိုတ်ႈဝႃႈ ပေႃးဢမ်ႇႁဵတ်းတႄႉ တူဝ်သူလႄႈ ၵူၼ်းၼႂ်းၼႃႈႁေႃတေႃႇႁိူၼ်းသူ ပႃးၸဵမ်ၵူၼ်းႁိမ်းႁွမ်းသူၼၼ်ႉ တေၸၢင်ႈမီးလွင်ႈပဵၼ်ပၢႆလႅၵ်ႈလၢႆႈၵႂႃႇ ပၢႆးမၢၵ်ႈမီးၼႆၵေႃႈ တေၸၢင်ႈလူမ်ႉၸၢင်ႈသုမ်းႁႄႉၼႆ လွင်ႈငိုတ်ႈၸိူင်ႉၼႆၶႃႈ။ မၼ်းၼၢင်းၼႆႉၵေႃႈ သမ်ႉၵူဝ်ၶႃႈၼေႃႈ ၵေႃႈယွမ်းဢူၼ်းငိုၼ်းၵႂႃႇ ပဵၼ်လၢႆပွၵ်ႈလၢႆၵမ်းၶႃႈၼႃႇ ၼႂ်းၶၢဝ်းတၢင်း 4 ထိုင် 5 ပီၼႆႉၶႃႈ ၵေႃႈသုမ်းငိုၼ်းၵႂႃႇၼႆႉ မွၵ်ႈ 30 လၢၼ်ႉဝၢတ်ႇၼႆဢေႃႈ။ မိူဝ်ႈလိူၼ်တီႈပူၼ်ႉမႃးၼၼ်ႉ မၼ်းၼၢင်းၵေႃႈႁၼ်ၶၢဝ်ႇ လုၵ်ႈၶိုင်ႈသၢဝ်ထႆးႁွင်ႇၵုင်ႇ ၵႂႃႇတိူင်ႇလၢတ်ႈတီႈၽဵတ်ႉသၢႆမႆႇတွင်ႉရွတ်ႉၼႆႉ ၽိူဝ်ႇဝႃႈမၼ်းၼၢင်းႁၼ်ၶၢဝ်ႇၸိူင်ႉၼႆႁႄႉ ၵေႃႈဝႃႈ ပဵၼ်မေႃလူမေႃတူၺ်းၵေႃႉလဵဝ်ၵၼ်ၼႆသေ ၸင်ႇလႆႈတႅပ်းတတ်းသိၼ်ၸႂ် ၶဝ်ႈယွၼ်းတၢင်းၸွႆႈထႅမ်တီႈၽဵတ်ႉသၢႆမႆႇတွင်ႉရွတ်ႉ ၼႂ်းပွၵ်ႈၵမ်းၼႆႉၼႆဢေႃႈ။ ယဝ်ႉၵေႃႈ ၶႂ်ႈယွၼ်းၾၢၵ်ႇတိူၼ်ထိုင်ပၼ် ဢၼ်ပဵၼ်ၵူၼ်းတီႈဢၼ်တိတ်းတေႃႇၵပ်းသိုပ်ႇ ႁႃမေႃလူမေႃတူၺ်းၵေႃႉၼႆႉၼေႃႈ ဝႃႈ ႁႂ်ႈမီးသတိ ႁႂ်ႈၵိုတ်းလွင်ႈဢူၼ်းငိုၼ်း လွႆးငိုၼ်းပၼ် ယဝ်ႉၵေႃႈ ၶဝ်ႈတိူင်ႇလၢတ်ႈ ၽူႈမီးပုၼ်ႈၽွၼ်းၶဝ်လႄႈ ၼေႃႈ လႆႈႁူႉဝႃႈ မီးၵူၼ်းတင်းၼမ်တင်းလၢႆၶႃႈဝႃႈၼႃႇ တီႈဢၼ်ယုမ်ႇယမ် ၼိူဝ်မေႃလူမေႃတူၺ်းၵေႃႉၼႆႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝွၵ်ႉၽွႆႉ တၢင်ႇဝႆႉၶႃႈ။ ပီႈၼွင်ႉႁဝ်း ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ပၼ်တၢင်းႁၼ်ထိုင်မႃးလႆႈၶႃႈၼေႃႈ။ ဢလူဝ်ႇ မၼ်းၵေႃႈဢမ်ႇၸႂ်ႈငိုၼ်းဢေႇဢေႇၶႃႈၼေႃႈ။ တၢင်းပွတ်းတွၼ်ႈဢၼ်ပီႈၼွင်ႉႁဝ်းၶႃႈယူႇၼႆႉ ၸွင်ႇမၼ်းမီးၶႃႈၼေႃႈ လွင်ႈယုမ်ႇၸိူင်ႉၼႆ မၢင်ၵေႃႉၼႆႉၵေႃႈ ယုမ်ႇၸိူင်ႉၼႆၼႆၶႃႈၼႃႇ ယုမ်ႇမေႃလူမေႃတူၺ်းႁႃႉ သင်ႁႃႉ ႁဵတ်းၸိူင်ႉၼႆၶႃႈ။ ၵေႃႈပၼ်တၢင်းႁၼ်ထိုင်မႃးလႆႈ ဢုပ်ႇဢူဝ်းၵၼ်မႃးလႆႈၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေ ၵမ်းၼႆႉႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၶႃႈ။ ၶၢဝ်ႇႁူဝ်ၼႆႉၵေႃႈ ပဵၼ်လွင်ႈတီႈဢၼ်လီတူၵ်းဢူၵ်းတူၵ်းၸႂ်ဝႆႉယူႇၶႃႈၼေႃႈ။ ၵဵဝ်ႇလူၺ်ႈလွင်ႈၽဝၸၢတ်ႈပၢၼ် ၵူၼ်းႁဵတ်းၵၢၼ်ႁႃၵိၼ်လဵင်ႉတွင်ႉၶႃႈ။ မိူဝ်ႈဝၼ်းထီႉ 31 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တီႈသုၼ်ႁပ်ႉတိူင်ႇလၢတ်ႈ တီႈႁူင်းပလိၵ်ႈၶႃႈၼေႃႈ ၵေႃႈမီးဢၼ်ပဵၼ်ၵူၼ်းႁဵတ်းၵၢၼ်ၶွင်ၶွမ်ႇပၼီႇ ၶျႃးပူး ပုပ်ႉၾေႉ လၢၼ်ႉၶၢႆၶျႃးပူး ၸိုဝ်ႈသဵင်ယႂ်ႇတီႈၼိုင်ႈၶႃႈ။ ၵူၼ်းၼႆႉမွၵ်ႈ 20 ၵေႃႉၼႃႇ။ လိူဝ်သေၼၼ်ႉၵေႃႈ မီးပႃးဢၼ်ပဵၼ်တူဝ်တႅၼ်း သပ်ႉပလၢႆႇယႃႇ ထႅင်ႈသွင်ၵေႃႉ ဢွၼ်ၵၼ်ၶဝ်ႈမႃးႁူပ်ႉထူပ်း ၽူႈမီးပုၼ်ႈၽွၼ်းၶဝ် ပိူဝ်ႈတႃႇတိူင်ႇလၢတ်ႈလွင်ႈတၢင်း တီႈဢၼ်ၸိူဝ်းၶဝ်လႆႈႁူပ်ႉထူပ်း ဝၢႆးလင်သေ ထုၵ်ႇၺႃးၶွမ်ႇပၼီႇၼႆႉ ပွႆႇၽႃႈပႅတ်ႈၼႆဢေႃႈ။ ၼၢႆးၼေႃး ဢႃႇယုလႆႈ 36 ပီ ဢၼ်ၼႆႉပဵၼ်ၸိုဝ်ႈလဵၼ်ႈၶႃႈၼေႃႈ တူဝ်တႅၼ်းၵူၼ်းႁဵတ်းၵၢၼ် လၢတ်ႈဝႃႈ ၶွမ်ႇပၼီႇဢၼ်ၼႆႉ ၶဝ်ၵေႃႈမီးၵိင်ႇၽႄမၼ်းလၢႆလၢႆတီႈ မီးၵူၼ်းႁဵတ်းၵၢၼ်တင်းသဵင်ႈတင်းမူတ်းၼႆႉၵေႃႈ မွၵ်ႈ 60 ၵေႃႉ။ မိူဝ်ႈၵႃႈၵွၼ်ႇပူၼ်ႉမႃးၶႃႈ တၢင်းသႅင်လၢၼ်ႉၼႆႉၵေႃႈ လႆႈတႅမ်ႈတၢင်ႇ သပ်းလႅင်းသပ်းၸႅင်ႈဝႃႈ လႆႈပိၵ်ႉပိူဝ်ႈတႃႇမူၼ်ႉမႄး ၸိူင်ႉၼႆၼေႃႈ။ ၵူၺ်းၵႃႈဝႃႈ ဢဝ်ၵႂႃႇဢဝ်မႃးၼႆ ပိၵ်ႉတီႈၼိုင်ႈယဝ်ႉတီႈၼိုင်ႈ တီႈၼိုင်ႈယဝ်ႉတီႈၼိုင်ႈၶႃႈ ထိုင်တီႈပိၵ်ႉ ၶႂ်ႈဝႃႈၵူႈတီႈ ပိၵ်ႉၵႂႃႇၵူႈတီႈၼႆၼေႃႈ ၼႂ်းၵိင်ႇၽႄၶွင်သႅင်လၢၼ်ႉၶဝ်ၼၼ်ႉ ၸိူင်ႉၼႆၶႃႈ။ ၵေႃႈမီးၵူၼ်းႁဵတ်းၵၢၼ်ၼႆႉ လႆႈႁပ်ႉၽွၼ်းတုမ်ႉယွၼ်ႈၶႃႈဢေႃႈ။ လႆႈႁူႉဝႃႈ ၸိူဝ်းၶဝ်ၼႆႉ ဢမ်ႇလႆႈႁပ်ႉၵႃႈၸၢင်ႈ လိူၼ်လိုၼ်းသုတ်းမၼ်းၼႆဝႃႇ။ ၶၢဝ်းယၢမ်းသိုပ်ႇမႃးၼႆႉ ဢၼ်ပဵၼ်ၸုမ်းႁဵတ်းၵၢၼ်ၼႆႉၵေႃႈ လႆႈၵႂႃႇပွင်ႇလႅင်းတီႈႁွင်ႈၵၢၼ်ၾၢႆႇႁႅင်းၵၢၼ် ပိူဝ်ႈတႃႇယွၼ်းႁႂ်ႈတၢင်းၾၢႆႇႁွင်ႈၵၢၼ်ၼႆႉ တူၺ်းထိုင်ပၼ်ၶဝ် ၸွမ်းၼင်ႇပၵ်းပိူင်ၸိူင်ႉၼႆ။ ၵမ်းၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်တီႈၼၼ်ႈၵေႃႈ လႆႈၼႄႉၼမ်းႁႂ်ႈၵႂႃႇတိတ်းတေႃႇၵပ်းသိုပ်ႇတၢင်းၾၢႆႇၸွႆႈထႅမ် ၾၢႆႇတူၺ်းထိုင်တူင်ႇဝူင်းၵူၼ်း ဢၼ်ထႆးၶဝ်တေႁွင်ႉဝႃႈ ประกันสังคม ၸိူင်ႉၼႆၼႃႇ ပိူဝ်ႈတႃႇႁပ်ႉငိုၼ်းယေႃႇတႅၼ်း မိူဝ်ႈၽွင်းတီႈမီးၵၢၼ်မီးငၢၼ်းႁဵတ်း ပဵၼ်ၶၢဝ်းတၢင်း 6 လိူၼ် ၸိူင်ႉၼႆၶႃႈ။ ၵူၺ်းၵႃႈဝႃႈ ၽိူဝ်ႇဝႃႈၵႂႃႇတီႈၼၼ်ႈယဝ်ႉၶႃႈၼေႃႈ တၢင်းၾၢႆႇၸဝ်ႈၼႃႈတီႈ ประกันสังคม ၼႆႉၵေႃႈ လၢတ်ႈဝႃႈ ၶွမ်ႇပၼီႇၼၼ်ႉ မီးလွင်ႈႁၵ်းငိုၼ်း ၵႃႈ ประกันสังคม တီႈငိုၼ်းလိူၼ်ၵူၼ်းႁဵတ်းၵၢၼ်ၵႂႃႇတႄႉ ၵူၺ်းၵႃႈဝႃႈ ဢမ်ႇလႆႈဢဝ်သူင်ႇ ဢမ်ႇလႆႈယိုၼ်ႈသူင်ႇၼႆၼႃႇ ပဵၼ်ၶၢဝ်းတၢင်း 11 လိူၼ်ၼေႃႈ။ လွင်ႈတၢင်းမၼ်းပဵၼ်ၸိူင်ႉၼႆၶႃႈၼႃႇ ဢမ်ႇလႆႈဢဝ်ငိုၼ်းဢၼ်ၼႆႉၼႆၶႃႈၼႃႇ မၼ်းတေမီးငိုၼ်းသူၼ်ႇၶွင်ၼၢႆးၸၢင်ႈလႄႈလုၵ်ႈၸၢင်ႈၼႆၶႃႈၼႃႇ ႁိုင်ထိုင် 11 လိူၼ်ယဝ်ႉၼႆဝႃႇ ၵွပ်ႈပိူဝ်ႈၸိူင်ႉၼၼ်လႄႈၵေႃႈ ႁဵတ်းႁႂ်ႈၵူၼ်းႁဵတ်းၵၢၼ်ၼႆႉ ဢမ်ႇၸၢင်ႈယွၼ်းႁပ်ႉငိုၼ်းယေႃႇတႅၼ်း မိူဝ်ႈၽွင်းဢမ်ႇမီးၵၢၼ်မီးငၢၼ်းႁဵတ်းလႆႈ။ ၵမ်းၼၼ်ႉလႄႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ ၼႄႉၼမ်းႁႂ်ႈၵႂႃႇယွၼ်းတၢင်းၸွႆႈထႅမ်တီႈၾၢႆႇ တေလႆႈဝႃႈ ၾၢႆႇၽူႈမီးပုၼ်ႈၽွၼ်း บก. ปคม. ၼႆၶႃႈၼေႃႈ ဢၼ်တီႈပဵၼ်တီႈဢၼ်ပိူၼ်ႈၸွႆႈထႅမ်ပၼ်တူင်ႇဝူင်းၵူၼ်းဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ သုၼ်ႁပ်ႉတိူင်ႇလၢတ်ႈ ဢၼ်ဝႃႈၼၼ်ႉယဝ်ႉၶႃႈ သုၼ်ႁပ်ႉတိူင်ႇလၢတ်ႈပလိၵ်ႈ ပိူဝ်ႈတႃႇတွင်ႈထၢမ်ၵူၼ်းတီႈဢၼ်လႆႈႁပ်ႉၽွၼ်းတုမ်ႉယွၼ်ႈ ႁဵတ်းၸိူင်ႉၼႆၶႃႈၼႃႇ လွင်ႈၸွႆႈတူင်ႇဝူင်းၵူၼ်းဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ ၵမ်းၼႆႉ ၼွၵ်ႈလိူဝ်သေၼၼ်ႉယဝ်ႉၼႆ ဢၼ်ပဵၼ်ၵူၼ်းႁဵတ်းၵၢၼ်လႄႈတင်း ဢၼ်လုၵ်ႈၸၢင်ႈၼႆႉၶႃႈၼႃႇ ၸိူဝ်းၶဝ်ၼႆႉၵေႃႈ လႆႈယိၼ်းပဵၼ်ၵူၼ်းတီႈဢၼ်ႁၢမ်းၵၢၼ်ႁၢမ်းငၢၼ်းၵႂႃႇ လိူဝ်သေၼၼ်ႉၵေႃႈ ယင်းမီးထႅင်ႈ သပ်ႉၽၢႆႇယႃႇ ဢၼ်ၼႆႉ သပ်ႉၽၢႆႇယႃႇၼႆႉ ပဵၼ်ၵူၼ်းတီႈဢၼ်ဢဝ်တၢင်းၵိၼ်တၢင်းယမ်ႉသူင်ႇပၼ်ၶႃႈၼႃႇ မိူၼ်ၸိူင်ႉဝႃႈ တၢင်းၵိၼ်ပၢင်လၢႆႇဝႃႈၼႆ သူင်ႇပၼ်တီႈသႅင်တီႈလၢၼ်ႉ ၸိူင်ႉၼႆၼၼ်ႉၼႃႇ ဢၼ်ၶဝ်ၼႆႉၵေႃႈ ဢမ်ႇလႆႈႁပ်ႉငိုၼ်းၶိုၼ်း ဢၼ်ၶဝ်လူဝ်ႇလႆႈလႆႈၼႆႉ ပေႃးဝႃႈမႃးၼပ်ႉသွၼ်ႇႁူမ်ႈၵေႃႈ ဢမ်ႇတႅမ်ႇလိူဝ်သေ 1 လၢၼ်ႉ ႁဵတ်းၸိူင်ႉၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၶႃႈၼေႃႈ บก. ปคม. ၼႆႉၵေႃႈ လႆႈတွင်ႈလႆႈထၢမ်ၸိူဝ်းၶဝ်တင်းသဵင်ႈတင်းမူတ်း ၵဵပ်းသၢၵ်ႈသေႇလၵ်းထၢၼ်မၼ်းႁေ ယဝ်ႉၵေႃႈ တေၵပ်းသၢၼ်တၢင်းႁွင်ႈၵၢၼ်ၾၢႆႇၵဵဝ်ႇၶွင်ႈႁေလႄႈ တေၶပ်းၶိုင်ၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီး။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝွၵ်ႉၽွႆႉ တၢင်ႇဝႆႉၶႃႈ။ ၶႅပ်းႁၢင်ႈဢၼ်ၼႄဝႆႉၼႆႉတႄႉၵေႃႈ ဢၼ်ၼႄၵိုၵ်းၵပ်းၵူၺ်းၼႆၶႃႈၼေႃႈ။ ႁၢင်ႈၵူၼ်းႁႅင်းၵၢၼ် ဢၼ်ပိူၼ်ႈၵႂႃႇတုၵ်းယွၼ်းၼႆႉတႄႉၵေႃႈ ဢမ်ႇပႆႇႁၼ်ပိူၼ်ႈၽႄဢွၵ်ႇမႃးၼိူဝ်သိုဝ်ႇ ဝႃႈၸိူင်ႉၼႆၶႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၼႆႉၵေႃႈ တေလႆႈဝႃႈပဵၼ်လွင်ႈယႂ်ႇၶႃႈၼႃႇ။ မိူၼ်ၼင်ႇႁႅင်းၵၢၼ်ယၢၼ်မိူင်းၼႆႉ မၼ်းတေမီးမိူၼ်ၸိူင်ႉဝႃႈ မၢင်ၵေႃႉၼႆႉ ပိူၼ်ႈၸႂ်ႉဝႂ် 30 ဝၢတ်ႇၼေႃႈ၊ မၢင်ၵေႃႉၼႆႉ ပိူၼ်ႈသမ်ႉမီးประกันสังคม ประกันสังคม ဢၼ်ဝႃႈၼႆႉ မၼ်းတေလႆႈၸၢႆႇၵူႈလိူၼ်လိူၼ်ၸိူင်ႉၼႆၼေႃႈ။ မၼ်းတေမီးသုၼ်ႇ မိူၼ်ၸိူင်ႉဝႃႈ လုၵ်ႈၸၢင်ႈၸၢႆႇၵႃႈၼႆႉ ၼၢႆးၸၢင်ႈၸၢႆႇၵႃႈၼႆႉ ႁဵတ်းၸိူင်ႉၼႆၼၼ်ႉၼႃႇ။ ပေႃးဝႃႈၸၢႆႇၵူႈလိူၼ်ၵူႈလိူၼ်ၼႆ ပေႃးမိူၼ်ၸိူင်ႉဝႃႈ ယူႇဢမ်ႇလီၵိၼ်ဢမ်ႇဝၢၼ်ႁႃႉ ပဵၼ်သင်ပဵၼ်သိင်မႃးႁႃႉ ဢမ်ႇၼၼ်ၵေႃႈ ဢမ်ႇမီးၵၢၼ်ႁဵတ်းႁႃႉၼႆ မၼ်းၵေႃႈမီးငိုၼ်းယွတ်ႇတႅၼ်းၼၼ်ႉၼႃႇ။ ၵူၺ်းၵႃႈဝႃႈ ၶဝ်ၸိူဝ်းၼႆႉသမ်ႉ ပိူၼ်ႈသူင်ႇငိုၼ်းၶဝ်ႈประกันสังคมပၼ်ၶဝ်ၼႆႉ ပဵၼ် 11 လိူၼ်ၼႆ ၶဝ်ၵေႃႈႁၢမ်းသုၼ်ႇလႆႈၼႆၵႂႃႇ ၸိူင်ႉၼႆၼၼ်ႉၼႃႇ။ ၵွပ်ႈၼႆလႄႈ ပီႈၼွင်ႉႁႅင်းၵၢၼ်တီႈႁဵတ်းၵၢၼ်ၼႆႉ ဢၼ်ၼႆႉၵေႃႈ လီပၵ်းတႃပႂ်ႉတူၺ်းယူႇၶႃႈၼႃႇ ၼေႃႈ ဝႃႈ ၸွင်ႇပိူၼ်ႈသူင်ႇပၼ်ႁဝ်းတႄႉႁႃႉ ႁဵတ်းၼႆၼေႃႈ။ ဢေႃႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၶႃႈၼေႃႈ ၵေႃႈတွင်ႈတၵ်ႉၵၼ်မႃးလႆႈၶႃႈ။ ၶေႃႈလႂ်တွၼ်ႈလႂ် ဢမ်ႇတႅၵ်ႇလႅင်းၵေႃႈ တွင်ႈထၢမ်မႃးလႆႈၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။